မႂ်ႇသုင်ၶႃႈ။ တွၼ်ႈၼႆႉမီးၶၢဝ်ႇ ၽူႈမီးပုၼ်ႈၽွၼ်း ၾၢႆႇလႅၼ်လိၼ်မႄႈသၢႆ တႃႈၶီႈလဵၵ်း ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ၾၢႆႇလႅၼ်လိၼ်မႄႈသၢႆ တွၼ်ႈႁပ်ႉ ၽူႈမီးပုၼ်ႈၽွၼ်း TBC ၾၢႆႇတႃႈၶီႈလဵၵ်း တီႈၶူဝ်မိုတ်ႈၵိုဝ်း မၢႆ 1 သိုပ်ႇၼၼ်ႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် ပၢင်ၵုမ် TBC ပွၵ်ႈၵမ်းတီႈ 102 တီႈႁွင်ႈပၢင်ၵုမ် တွင်ႇၸီး ႁူင်းလိုဝ်ႈသဝ်း မႄႈၶူင် တႄႇတႃႇ ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး။ ယိူင်းဢၢၼ်းလူင် ဢၼ်လႆႈၸတ်းႁဵတ်းပၢင်ၵုမ် ၵေႃႇၵမ်ႇမၵၢၼ်လႅၼ်လိၼ် TBC 102 ၼႆႉ ပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ် ဢၼ်ပဵၼ်ဝႆႉယူႇ တၢင်းပွတ်းတွၼ်ႈလႅၼ်လိၼ် ဢမ်ႇဝႃႈတေပဵၼ် ႁူမ်ႈမိုဝ်းၵၼ် ၵူတ်ႇထတ်းၵႂၢတ်ႇလၢင်ႉ ယႃႈမဝ်းၵမ် လွင်ႈၵူၼ်းလွမ်ၶဝ်ႈမိူင်း လွင်ႈႁပ်ႉမိုဝ်းၽေးသၽႃႇဝ လႄႈ လွင်ႈတီႉၺွပ်းၵုမ်းတူဝ်ၵူၼ်းဢၼ်ႁဵတ်းၽိတ်း ႁဵဝ်ႇၵေႃႈ ပၢႆႈၶၢမ်ႈလႅၼ်လိၼ် လႆႈၸိူဝ်းၼႆႉ ပိူဝ်ႈတႃႇႁႂ်ႈပိုၼ်ႉတီႈလႅၼ်လိၼ် မီးလွင်ႈလွတ်ႈၽေးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ သထႃႇၼီႇတမ်ႇရူတ်ႇၽူႈထွၼ်းမႄႈသၢႆ တၢင်ႇဝႆႉၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။